ဢပုမ်ႇ ၼၢင်းပႃႇၼႂ်းၶမ်း။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းၽႃႇရႃႉ ၸင်ႇလႆႈမီးသွင်ၵေႃႉၽူဝ်မေး ယူႇၵိၼ်ၵၼ် တီႈၼႂ်းႁိူၼ်းၶႃးယွၵ်းယွၵ်း ဢၼ်ၶႃသွင်ၵေႃႉၽူဝ်မေး လႄႈ မီးၼႃႈၵၢၼ်ၽုၵ်ႇထူဝ်ႇလိၼ်သေ ၵႂႃႇၶၢႆတီႈၼႂ်းမိူင်း။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ၼၢင်းလူင် မေးၶွင်ၸၢႆးလေႃႇၼႆႉၵေႃႈ ၸင်ႇလႆႈၸပ်းတွင်ႉသေ ၶႃတင်းသွင်ၵေႃႈ မီးတၢင်းသိူဝ်း ၵူၺ်းၵႃႈ ပႅၵ်ႇပိူင်ႈၸႂ် မိူဝ်ႈဢၼ်လုၵ်ႈၶႃၵိူတ်ႇမႃး ဢမ်ႇၸႂ်ႈၵူၼ်း ပဵၼ်ပႃၶမ်းလူင်တူဝ်ၼိုင်ႈၵူၺ်း။ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈ ၶႃသွင်ၵေႃႉၽူဝ်မေးၼႆႉ ၶီငဝ်မွင်ၸႂ်ၼႃႇ လူၺ်ႈလုၵ်ႈၶႃတင်းသွင်ၼႆႉ ဢမ်ႇၸႂ်ႈၵူၼ်း။ ၵူၺ်းၵႃႈ ၶႃၵေႃႈ တူၺ်းထိုင်လုမ်းလႃး ပႃၶမ်းတူဝ်ၼႆႉဝႆႉလီလီ။ ၵူၺ်းၵႃႈ ပုၼ်ႈတႃႇၸၢႆးလေႃႇၼႆႉ မၼ်းဢမ်ႇတွၼ်းႁၵ်ႉၼိူဝ်ပႃတူဝ်ၼႆႉသေပွၵ်ႈ တီႈၼႂ်းၸႂ်မၼ်း။ ၵူၺ်းၵႃႈ ၼၢင်းလူင်တႄႉ တေၵႆႉပၼ်ၶဝ်ႈပၼ်ၼမ်ႉ ပႃၶမ်းတူဝ်ၼႆႉယူႇပဵၼ်ပွၵ်ႈ။ ၵူၺ်းၵႃႈ ဢမ်ႇလႆႈလဵင်ႉမၼ်းၵူႈဝၼ်း လူၺ်ႈတီႈၶႃဢမ်ႇႁူႉဝႃႈ တၢင်းၼႂ်းၼၼ်ႉ မီးယိင်းသၢဝ်ဢၼ်ႁၢင်ႈလီယူႇ ပႂ်ႉဝႆႉယူႇသေ လႄႈ ပဵၼ်လုၵ်ႈၶႃတင်းသွင်။ လႄႈ ဢၼ်ပဵၼ်ယိင်းပႃၶမ်းၼႆႉၵေႃႈ ၸင်ႇလႆႈငိၼ်းၸႂ်လဵၵ်ႉမွင်ၸႂ်ၼႃႇ တူၺ်းမိူၼ်ဝႃႈ ပေႃႈတင်းမႄႈမၼ်းၼၼ်ႉ ဢမ်ႇပေႃးသူၼ်ၸႂ်မၼ်းၵႃႈႁိုဝ်။ လႄႈ ယူႇယူႇမႃးဝၼ်းၼိုင်ႈ ၸင်ႇလႆႈမီးပေႃႈၵႃႉလုၵ်ႉတၢင်ႇမိူင်းသေ မႃးၶၢႆၽႅၼ်ႇသိူဝ်ႈၶူဝ်းဢၼ်ႁၢင်ႈလီ။ လႄႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းသူၼ်ၵေႃႈ ၸင်ႇလႆႈဢွၼ်ၵၼ်ၵႂႃႇသိုဝ်ႉၽႅၼ်ႇသိူဝ်ႈၶူဝ်းဢၼ်ႁၢင်ႈလီၼၼ်ႉ ဢွၼ်ၵၼ်ၸူမ်းသိုဝ်ႉ ၵွပ်ႈပိူဝ်ႈမၼ်းႁၢင်ႈလီၼႃႇ။ လႄႈ ၵမ်းၼၼ်ႉ ၽၢႆႇတၢင်းၸၢႆးလေႃႇ လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇၶႂ်ႈသိုဝ်ႉသိူဝ်ႈၽႃႈၸိူဝ်းၼႆႉ မိူဝ်းပၼ်မေးမၼ်း လႄႈ ပုၼ်ႈတႃႇမၼ်းတေလႆႈသႂ်ႇ။ ၵူၺ်းၵႃႈ ၶႃတင်းသွင် ဢမ်ႇမီးငိုၼ်းသေပႅၵ်ႉသေပျႃး။ ၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးလေႃႇၵေႃႈ ၸင်ႇလႆႈလၢတ်ႈဢွၵ်ႇမႃးဝႃႈ ၶႃတင်းသွင် ဢဝ်ပႃၶမ်းတူဝ်ၼႆႉ ၵႂႃႇလႅၵ်ႈဢဝ်သိူဝ်ႈၽႃႈၶႄႇ တေလႆႈယူႇ။ ၵွပ်ႈပိူဝ်ႈဝႃႈ ပႃၶမ်းတူဝ်ၼႆႉ ပဵၼ်ပႃဢၼ်ပႅၵ်ႇပိူင်ႈလႄႈႁၢင်ႈလီ။ လႄႈ ၵမ်းၼၼ်ႉ ၶႃသွင်ၵေႃႉၽူဝ်မေးၵေႃႈ ၸင်ႇလႆႈတူၵ်းလူင်းၽွမ်ႉၸႂ်ၵၼ်လႆႈသေ ၸင်ႇလႆႈယုၵ်ႉဢဝ် ဢၢင်ႇၼမ်ႉဢၼ်မီးပႃၶမ်းၼၼ်ႉသေ ၵႂႃႇယွၼ်းလႅၵ်ႈဢဝ် သိူဝ်ႈၽႃႈသိူဝ်ႈၶူဝ်းဢၼ်ႁၢင်ႈလီ တီႈပေႃႈၵႃႉၵေႃႉၼႆႉ။ လႄႈ မိူဝ်ႈဢၼ်ပေႃႈၵႃႉၵေႃႉၼႆႉ ႁၼ်ပႃၶမ်းတူဝ်ၼႆႉယဝ်ႉၵေႃႈ ၸင်ႇလႆႈငိၼ်းၸပ်းၸႂ်ၼႃႇ ၸင်ႇလႆႈယွမ်းဢဝ်သေ လႄႈ ၸင်ႇႁႂ်ႈဢၼ်ပဵၼ်ၸၢႆးလေႃႇ လႄႈ တင်းၼၢင်းလူင်ၼႆႉ ဢဝ်သိူဝ်ႈၶူဝ်းၵႂႃႇသေ မိူဝ်ႈဢၼ်ၶႃတင်းသွင် လႆႈသိူဝ်ႈၶူဝ်းသေ ဢွၼ်ၵၼ်ပွၵ်ႈမႃးႁိူၼ်းၼၼ်ႉၵေႃႈ ဢမ်ႇငိၼ်းသေလၢႆ ပႃၶမ်းဢၼ်ပဵၼ်လုၵ်ႈၶႃတင်းသွင်ၼၼ်ႉသေဢိတ်း။ လႄႈ ပုၼ်ႈတႃႇၼၢင်းပႃၶမ်းတႄႉ ငိၼ်းတိူဝ်ႉၸႂ်ၼႃႇ ၵွပ်ႈပိူဝ်ႈဝႃႈ ဢၼ်ပဵၼ်ပေႃႈလႄႈမႄႈမၼ်းၼၼ်ႉ ဢမ်ႇလႆႈႁၵ်ႉၼိူဝ်မၼ်းသေဢိတ်း။ လႄႈ ၵမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈႁွင်ႉႁႆႈယူႇႁင်းၵူၺ်း။ လႄႈ တင်းပေႃႈၵႃႉၵေႃႉၼႆႉၵေႃႈ ၸင်ႇလႆႈဢဝ်ပႃၶမ်းတူဝ်ၼၼ်ႉ မႃးသႂ်ႇတီႈၼႂ်းဢၢင်ႇသေ လႄႈ တေပၼ်ၶဝ်ႈပၼ်ၼမ်ႉမၼ်း ၼိုင်ႈဝၼ်းသၢမ်ပွၵ်ႈ။ လႄႈ ပုၼ်ႈတႃႇၼၢင်းပႃၶမ်းၵေႃႈ ၸင်ႇလႆႈမီးတၢင်းသိူဝ်းၸႂ်ၼႃႇ ၸင်ႇလႆႈတဵၼ်ႈတဵၼ်ႈၵျွၵ်းၵျွၵ်းယူႇတီႈၼႂ်းဢၢင်ႇၼမ်ႉၼၼ်ႉယူႇၵူႈဝၼ်း။ ၵူၺ်းၵႃႈ မီးယူႇၶိုၼ်းၼိုင်ႈ မႅၼ်ႈၶိုၼ်းလိူၼ်မူၼ်း လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ယိင်းပႃၶမ်းၼၼ်ႉၵေႃႈ ၸင်ႇလႆႈဢွၵ်ႇမႃးတီႈၼႂ်းၶၢပ်ႈပႃမၼ်းၼၼ်ႉယဝ်ႉသေ ၸင်ႇလႆႈပႆလႄႇလဵၼ်ႈတီႈၼႂ်းႁိူဝ်း လႄႈ ၵႂႃႇမုင်ႈတူၺ်းသၢႆလိူၼ် လႄႈ ထွင်ႇလူမ်းၵတ်းလူမ်းယဵၼ် ၽွင်းယၢမ်းၵၢင်ၶိုၼ်းၼၼ်ႉ။ လႄႈ မိူဝ်ႈဢၼ်ထိုင်မႃးၶၢဝ်းယၢမ်းၼႃႈမိူင်းၸမ်တေလႅင်း ဢၼ်ပဵၼ်ၼၢင်းပႃၶမ်းၵေႃႈ ၸင်ႇလႆႈၶဝ်ႈၵႂႃႇယူႇၶိုၼ်းတီႈၼႂ်းၶၢပ်ႈပႃမၼ်းသေ လႄႈ ၵူႈၶမ်ႈၶိုၼ်း ဢၼ်ပဵၼ်ၼၢင်းပႃၶမ်းၼႆႉၵေႃႈ တေႁဵတ်းၼၼ်ယူႇတႃႇသေႇ တေလၵ်ႉဢွၵ်ႇမႃးတၢင်းၼွၵ်ႈယူႇၵူႈၶိုၼ်း။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ပေႃႈၵႃႉၵေႃႉၼႆႉၵေႃႈ ငိၼ်းပႅၵ်ႇပိူင်ႈၸႂ် တီႈတႄႉမၼ်း ဢၼ်ပဵၼ်ဢၢင်ႇပႃၶမ်းမၼ်းၼၼ်ႉ လႆႈႁူမ်ႇဝႆႉယူႇၵူႈဝၼ်း။ ၵူၺ်းၵႃႈ ပေႃးၵၢင်ၼႂ်မႃး သမ်ႉပိုတ်ႇဝႆႉယူႇသေ ၵမ်းၼၼ်ႉ မီးယူႇၶိုၼ်းၼိုင်ႈ ဢၼ်ပဵၼ်ပေႃႈၵႃႉၵေႃႉၼႆႉၵေႃႈ ၸင်ႇလႆႈပႂ်ႉလၵ်ႉၶွင်ႇတူၺ်း လႄႈ ၸင်ႇလႆႈႁၼ်ဝႃႈ တီႈၼႂ်းပႃၶမ်းၼၼ်ႉ မီးယိင်းသၢဝ်ဢၼ်ႁၢင်ႈလီဢွၵ်ႇမႃး လႄႈ မႃးသုတ်ႇလူမ်းၵတ်းလူမ်းယဵၼ်။ ၵူၺ်းၵႃႈ ဢၼ်ပဵၼ်ပေႃႈၵႃႉၵေႃႉၼႆႉၵေႃႈ ဢမ်ႇတၵ်ႉသဵင် လႄႈ ဢမ်ႇလၢတ်ႈတေႃႇၼၢင်းပႃၶမ်းၼႆႉ ၵွပ်ႈပိူဝ်ႈဝႃႈ မၼ်းဝူၼ်ႉဝႃႈ ပႃၶမ်းတူဝ်ၼႆႉ ၵိုင်ႇလႅပ်ႈပုၼ်ႈတႃႇတေယူႇၸွမ်း ဢၼ်ပဵၼ်ၸဝ်ႈပဵၼ်ၶုၼ်ၵႃႈၼၼ်ႉၼိုင်ႈၵူၺ်း။ လႄႈ ဢၼ်ပဵၼ်ပေႃႈၵႃႉၵေႃႉၼႆႉၵေႃႈ ၸင်ႇလႆႈယဵၼ်ႇၸႂ်ၼွၼ်းလပ်းၵႂႃႇသေ လႄႈ မိူဝ်ႈဢၼ်ထိုင်မႃးၶၢဝ်းယၢမ်းမိူင်းလႅင်း ၽႃႉပၢင်ႇယဝ်ႉၵေႃႈ ၸင်ႇမႃးလၢတ်ႈၼႄလုၵ်ႈၼွင်ႉတပႄး ဝႃႈတေဢွၵ်ႇၶၢဝ်းတၢင်းၵႂႃႇတီႈဝၢၼ်ႈမိူင်းမေႇရုလႃႇ ဝၢၼ်ႈၵိူတ်ႇၶွင်တူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈဝႃႈ ပေႃႈၵႃႉၵေႃႉၼႆႉ မီးဢၼ်ပဵၼ်တႆးၵေႃႉ ပဵၼ်ၸဝ်ႈၸၢႆးမႃႇတူႇလီႇသေ ပဵၼ်ၸဝ်ႈၸၢႆးဝၢၼ်ႈမိူင်းမေႇရုလႃႇသေ ၵွပ်ႈပိူဝ်ႈဝႃႈ မၼ်းၸဝ်ႈဢမ်ႇပႆႇမီးၵူပ်ႉၵူႈ လႄႈ ဢၼ်ပဵၼ်ၽၢႆႇမေႃတွၵ်ႇလူင်ၵေႃႈ ၸင်ႇလႆႈဢဝ်လၢၼ်သၢဝ်မၼ်းၼၼ်ႉ ဢွၵ်ႇမႃးသေ လၢတ်ႈဝႃႈ ႁႂ်ႈမႃးတႄႇၼႃႈႁိူၼ်းၸွမ်း ဢၼ်ပဵၼ်ၸဝ်ႈၸၢႆးမႃႇတူႇလီႇ။ ၵူၺ်းၵႃႈ ၸဝ်ႈၸၢႆးမႃႇတူႇလီႇ ဢမ်ႇၵျိူၵ်ႈမၼ်းၼၢင်း လႄႈ ၸင်ႇလႆႈႁႃလွၵ်းလၢႆး ပိူဝ်ႈတႃႇတေငိူင်ႉဝႄႈယူႇတႃႇသေႇ လႄႈ တေယွၼ်းၶၢမ်ႈလိူၼ်ၶၢမ်ႈဝၼ်းၵႂႃႇတိၵ်းတိၵ်းသေ လႄႈ မီးယူႇၶမ်ႈၶိုၼ်းၼိုင်ႈ မိူဝ်ႈဢၼ်ပေႃႈၵႃႉၵေႃႉၼႆႉ ပႆႇမႃးထိုင်တီႈဝၢၼ်ႈမိူင်းမေႇလုလႃႇ ၸဝ်ႈၸၢႆးမႃႇတူႇလီႇၵေႃႈ ၸင်ႇလႆႈၼွၼ်းၽၼ်ႁၼ်ဝႃႈ မၼ်းလႆႈယိပ်းတိုဝ်းဝႅၼ်ဢၼ်ႁၢင်ႈလီ ပဵၼ်ဝႅၼ်ၶမ်းဢၼ်ၼိုင်ႈသေ မိူဝ်ႈၽွင်းမၼ်းၸဝ်ႈမႃးသုပ်းသႂ်ႇတီႈမိုဝ်း ၸင်ႇႁဵတ်းႁႂ်ႈဢၼ်ပဵၼ်ၾႆးၼႆႉ လုၵ်ႉမႆႈၵႂႃႇပႅတ်ႈတင်းမိူင်း။ ၵူၺ်းၵႃႈ မိူဝ်ႈမၼ်းၸဝ်ႈထွတ်ႇဢွၵ်ႇမႃးၵေႃႈ ၸင်ႇႁဵတ်းႁႂ်ႈၾႆးၼၼ်ႉ လပ်းၵႂႃႇတမ်းလဵဝ် လႄႈ ပဵၼ်လွင်ႈၵတ်းယဵၼ်။ လႄႈ မိူဝ်ႈဢၼ်ၸဝ်ႈၸၢႆးမႃႇတူႇလီႇ တိုၼ်ႇၶိုၼ်ႈမႃး လူၺ်ႈလွင်ႈတူၵ်းၸႂ်ယဝ်ႉၵေႃႈ ၸင်ႇလႆႈၵဵပ်းဢဝ်လွင်ႈၼွၼ်းၽၼ်ၼႆႉဝႆႉယူႇၵေႃႉလဵဝ် လႄႈ ၸင်ႇလႆႈလၢႆႈသိူဝ်ႈၶူဝ်းသေ ၵႂႃႇၶဝ်ႈပၢင်ၵုမ် ဢၼ်ပဵၼ်ႁူဝ်သိုၵ်းလူင် လႄႈ ၵူၼ်းမီးပုၼ်ႈၽွၼ်း ၼႂ်းႁၢင်ႈႁေႃ။ လႄႈ ၵမ်းၼၼ်ႉ မိူဝ်ႈထိုင်မႃးၶၢဝ်းယၢမ်းဝၢႆးဝၼ်း ဢၼ်ပဵၼ်တႆးၵေႃႉမၼ်း ပေႃႈၵႃႉႁိူဝ်းၵေႃႉၼႆႉၵေႃႈ ၸင်ႇလႆႈဢဝ်ၶူဝ်းၶွင်တွၼ်ႈဢၼ်ၼိုင်ႈမႃးပၼ် လႄႈ ၼၼ်ႉၵေႃႈပဵၼ်ပႃၶမ်းတူဝ်ၼၼ်ႉယဝ်ႉ။ လႄႈ မိူဝ်ႈယၢမ်းၼင်ႇၼၼ် ၸဝ်ႈၸၢႆးမႃႇတူႇလီႇ ဢမ်ႇလႆႈထူပ်းၵၼ်တင်းတႆးၵေႃႉမၼ်းႁိုင်ယဝ်ႉၵေႃႈ ၸင်ႇလႆႈႁွင်ႉၶဝ်ႈမႃးတီႈၼႂ်းႁွင်ႈသုၼ်ႇတူဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်တႆးၵေႃႉမၼ်း ဢဝ်ပႃၶမ်းမႃးပၼ်ယဝ်ႉ သွပ်ႇသႅပ်ႇလၢတ်ႈၼႄမၼ်းဝႃႈ တၢင်းၼႂ်းပႃတူဝ်ၼႆႉ မီးယိင်းသၢဝ်ဢၼ်ႁၢင်ႈလီ ပေႃးတၢၼ်ႇဝႃႈပဵၼ်ၼၢင်းၽီယဝ်ႉ။ ၵမ်းၼၼ်ႉ ဢၼ်ပဵၼ်ၸဝ်ႈၸၢႆးမႃႇတူႇလီႇၵေႃႈ ဢမ်ႇပေႃးၶႂ်ႈယုမ်ႇၵႃႈႁိုဝ် လႄႈ ၵမ်းၼၼ်ႉၵေႃႈ ၸင်ႇလႆႈပႆဢွၵ်ႇၵႂႃႇသူင်ႇတႆးၵေႃႉဢၼ်ပဵၼ်ပေႃႈၵႃႉၵေႃႉၼႆႉၶိုၼ်း။ လႄႈ ၽၢႆႇတၢင်းပေႃႈၵႃႉႁိူဝ်းၵေႃႉၼႆႉ မိူဝ်ႈလႆႈပၼ်ၶူဝ်းၶွင်တွၼ်ႈ ဢၼ်လႆႈတင်ႈၸႂ်မႃးတွၼ်ႈပၼ်ယဝ်ႉၵေႃႈ ၸင်ႇလႆႈသိုပ်ႇဢွၵ်ႇၶၢဝ်းတၢင်း ပိူဝ်ႈတႃႇတေဢွၵ်ႇႁႃၵႃႉၶၢႆထႅင်ႈသေ ၽၢႆႇတၢင်းၸဝ်ႈၸၢႆးမႃႇတူႇလီႇၵေႃႈ မိူဝ်ႈၽွင်းလႆႈပႃၶမ်းမႃးယဝ်ႉၵေႃႈ ၸင်ႇလႆႈမႃးၵဵပ်းဝႆႉယူႇတီႈႁိမ်းၶၢင်ႈတီႈၼွၼ်း။ လႄႈ မီးယူႇၶိုၼ်းၼိုင်ႈ မိူဝ်ႈၽွင်းၸဝ်ႈၸၢႆးမႃႇတူႇလီႇ ၼွၼ်းလပ်းယဝ်ႉၼၼ်ႉၵေႃႈ ဢၼ်ပဵၼ်ၼၢင်းပႃၶမ်းၵေႃႈ ၸင်ႇလႆႈဢွၵ်ႇမႃးတီႈၼႂ်းၶၢပ်ႈပႃသေ မႃးပႆလႄႇလဵၼ်ႈတီႈၼႂ်းႁွင်ႈၼွၼ်း လႄႈ မုင်ႈတူၺ်းသႅင်လိူၼ်ဢၼ်ႁၢင်ႈလီ လႄႈ ႁဵတ်းၸိူင်ႉၼႆယူႇၵူႈၶိုၼ်း။ လႄႈ မီးယူႇၶိုၼ်းၼိုင်ႈ ၸဝ်ႈၸၢႆးမႃႇတူႇလီႇ ႁဵတ်းၵႅင်ႈၼွၼ်းလပ်း ၵူၺ်းၵႃႈ ဢၼ်ပဵၼ်ၼၢင်းပႃၶမ်းၵေႃႈ ဢမ်ႇႁူႉလႄႈ ၸင်ႇလႆႈဢွၵ်ႇမႃး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးမႃႇတူႇလီႇၵေႃႈ ၸင်ႇလႆႈယွင်ႈဢၢမ်းတၢင်းႁၢင်ႈလီၼၢင်းပႃၶမ်းတႄႉတႄႉ။ ၵွပ်ႈပိူဝ်ႈမၼ်းၼၢင်းဢမ်ႇပႆႇႁူႉတူဝ် တိုၵ်ႉငွၵ်ႈယူႇတီႈႁူးလႅင်းသေ မုင်ႈတူၺ်းလိူၼ်လၢဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးမႃႇတူႇလီႇၵေႃႈ ၸင်ႇဝူၼ်ႉဝႃႈ ၵူဝ်မၼ်းၼၢင်းတေၼႅတ်ႈၶဝ်ႈၵႂႃႇၶိုၼ်းတီႈၼႂ်းၶၢပ်ႈပႃၶမ်းမၼ်းၼႆသေ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ၽႃႈႁူမ်ႇမၼ်းၼၼ်ႉ ၵႂႃႇပိၵ်ႉဝႆႉဢၢင်ႇဢၼ်ၼၼ်ႉသေ ၶဝ်ႈၵႂႃႇလၢတ်ႈတေႃႇၼၢင်းပႃၶမ်း။ လႄႈ မိူဝ်ႈဢၼ်ၼၢင်းပႃၶမ်း လႆႈႁၼ်ၸဝ်ႈၸၢႆးမႃႇတူႇလီႇယဝ်ႉၵေႃႈ သမ်ႉပေႃးတူၵ်းၸႂ်လူင်ၵႂႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းပႃၶမ်းၵေႃႈ ၸင်ႇလၢတ်ႈၼႄလွင်ႈဝၼ်းလင်မၼ်း ၵူႈၸိူဝ်ႉၵူႈလွင်ႈသေ ၶႃတင်းသွင် လႆႈဢွၵ်ႇမႃးလၢတ်ႈတေႃႇၵၼ်ယူႇၵူႈၶိုၼ်း ထိုင်တီႈႁဵတ်းႁႂ်ႈတီႈၼႂ်းၵၢင်ၵႄႈၶႃတင်းသွင်ၼႆႉ မီးတၢင်းႁၵ်ႉၶိုၼ်ႈမႃး။ လႄႈ ဢၼ်ပဵၼ်ၼၢင်းပႃၶမ်း ၽွင်းယၢမ်းၵၢင်ဝၼ်း တေယူႇတီႈၼႂ်းၶၢပ်ႈပႃ လႄႈ ၽွင်းယၢမ်းၵၢင်ၶိုၼ်း တေလႆႈႁၢင်ႈဢွၵ်ႇမႃးပဵၼ်ၵူၼ်းသေ မႃးယူႇၸွမ်းၵေႃႉဢၼ်မၼ်းႁၵ်ႉ။ လႄႈ ၵမ်းၼၼ်ႉ ထိုင်ႁဵတ်းႁႂ်ႈၸဝ်ႈၸၢႆးမႃႇတူႇလီႇၼႆႉ တေယွၼ်းၵိုတ်းလိုဝ်ႈလွင်ႈတေႁဵတ်းပွႆးပၢင်ၶႅၵ်ႇၵၼ်တင်းလၢၼ်မေႃတွၵ်ႇလူင်ၼၼ်ႉၼႆသေ ၵွပ်ႈပိူဝ်ႈဝႃႈ မၼ်းၸဝ်ႈမီးဢၼ်ပဵၼ်ၼၢင်းပႃၶမ်းၼၼ်ႉ ယူႇတီႈႁိမ်းၸမ်ယူႇတႃႇသေႇ။ လႄႈ မၼ်းၸဝ်ႈဝူၼ်ႉဝႃႈ မၼ်းၼႆႉလႆႈႁၵ်ႉၼိူဝ်ၼၢင်းပႃၶမ်းၵႂႃႇယဝ်ႉ။ လႄႈ ၸင်ႇႁဵတ်းႁႂ်ႈဢၼ်ပဵၼ်ၵူၼ်းမီးၸၼ်ႉတီႈၼႂ်းႁၢင်ႈႁေႃၼႆႉ ႁၼ်ထိုင်ဝႃႈ ၸဝ်ႈၸၢႆးတိုၵ်ႉတေသပ်းတၢင်းပဵၼ်ယွင်ႇ ၵွပ်ႈပိူဝ်ႈၵူႈဝၼ်းၼႆႉ တေၼင်ႈလၢတ်ႈတေႃႇပႃၶမ်းယူႇၸိူင်ႉၼၼ်။ လႄႈ မိူဝ်ႈၽွင်းဢၼ်လၢၼ်မေႃတွၵ်ႇလူင် လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈငိၼ်းၸဵပ်းၸႂ်ၼႃႇ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ယိင်းသၢဝ်ၵေႃႉၼႆႉၵေႃႈ ၸင်ႇလႆႈမႃးၸၢင်ႈဢၼ်ပဵၼ်ၵူၼ်းတူၺ်းထိုင်လုမ်းလႃးပႃၶမ်းတူဝ်ၼၼ်ႉသေ ပိူဝ်ႈတႃႇတေၶပ်ႉၶိုင်ပႅတ်ႈပႃၶမ်းတူဝ်ၼၼ်ႉ ၵွပ်ႈမၼ်းဝူၼ်ႉဝႃႈပဵၼ်သဵၼ်ႈၼၢမ်မၼ်း။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ငိုၼ်းၶမ်းၼႆႉ မႃးၸၢင်ႈဢၼ်ပဵၼ်ၼၢင်းၸႂ်ႉသွင်ၵေႃႉ ဢၼ်ပဵၼ်ၵူၼ်းတူၺ်းထိုင်လုမ်းလႃးပႃၶမ်းတူဝ်ၼၼ်ႉ ႁႂ်ႈၶႃႈႁႅမ်ပႅတ်ႈပႃၶမ်းတူဝ်ၼၼ်ႉၼႆသေ လႄႈ ဢၼ်ပဵၼ်ယိင်းတင်းသွင်ၼႆႉၵေႃႈ ၵွပ်ႈပိူဝ်ႈၶႃပဵၼ်ၵူၼ်းတူၺ်းထိုင်လုမ်းလႃးပႃၶမ်း လႄႈ မိူဝ်ႈၽွင်းဢၼ်ၸဝ်ႈၸၢႆးမႃႇတူႇလီႇဢမ်ႇယူႇ ၶႃတင်းသွင်ၵေႃႈ ၸင်ႇလႆႈလၵ်ႉၺွပ်းဢဝ်ပႃၶမ်းၼႆႉသႂ်ႇထူင်သေ လႄႈ ၵမ်းၼၼ်ႉ ဢၼ်ပဵၼ်ယိင်းသၢဝ်လၢၼ်မေႃတွၵ်ႇလူင်ၵေႃႈ ၸင်ႇလႆႈသင်ႇႁႂ်ႈၶႃတင်းသွင်ၼႆႉ ၵႂႃႇႁဵတ်းပႃၵႅင်မႃးလဵင်ႉမၼ်းၼၢင်းၼႆသေ ၼၢင်းၸႂ်ႉၵေႃႉၼိုင်ႈ ၸင်ႇလႆႈဢဝ်သၢၵ်ႇၼႆႉမႃးထုပ်ႉပၼ်ႁူဝ်ပႃၶမ်းတူဝ်ၼႆႉ လႆႈလိုမ်းတူဝ်ၵႂႃႇသေ။ ၵူၺ်းၵႃႈ ဢၼ်ပဵၼ်ၼၢင်းပႃၶမ်း ယူႇတၢင်းၼႂ်းတႄႉ ဢမ်ႇလႆႈႁပ်ႉလွင်ႈတၢင်းၸဵပ်းပၢတ်ႇသင်။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈဢၼ်ၼၢင်းၸႂ်ႉသွင်ၵေႃႉ ဝူၼ်ႉဝႃႈပႃၶမ်းတၢႆယဝ်ႉသေ လႆႈဝၢင်းဝႆႉလႄႈ တိုၵ်ႉၵႂႃႇသွႆးၽၵ်းမီႇၽၵ်းၵီး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးၵႃလမ်လူင်တူဝ်ၼိုင်ႈ မႃးယိပ်းဢဝ်ပႃၶမ်းတူဝ်ၼႆႉသေ ၼႅတ်ႈမိၼ်ၵႂႃႇၵမ်းလဵဝ်။ ဢၼ်ပဵၼ်ၼၢင်းၸႂ်ႉတင်းသွင် ၼႅတ်ႈဢွၼ်ၵၼ်လမ်း ပိူဝ်ႈတႃႇတေႁိမ်ဢဝ်ပႃၶမ်းၶိုၼ်းၵေႃႈဢမ်ႇလႆႈ။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၵႃလမ်တူဝ်ၼႆႉၵေႃႈ ၸင်ႇလႆႈယိပ်းဢဝ်ပႃၶမ်းတူဝ်ၼႆႉသေ ၸင်ႇလႆႈၶဝ်ႈမႃးတီႈၼႂ်းထိူၼ်ႇယဝ်ႉ ဢဝ်ပႃၶမ်းတူဝ်ၼႆႉ ပွႆႇလူင်းၵႂႃႇတီႈၼႂ်းၼမ်ႉၵမ်းလဵဝ်။ လႄႈမိူဝ်ႈၽွင်းဢၼ်ပႃၶမ်းလႆႈမႃးတူၵ်းသႂ်ႇတီႈၼႂ်းၼမ်ႉယဝ်ႉၵေႃႈ ၸင်ႇလႆႈႁူႉတူဝ်ၶိုၼ်ႈမႃးၶိုၼ်းသေ ၸင်ႇလႆႈလုၺ်းၶိုၼ်ႈၵႂႃႇ ပိူဝ်ႈတႃႇတေယိၼ်းၸူမ်းတေႃႇၼိူဝ်ၵႃလမ်တူဝ်ၼၼ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၵႃလမ်တူဝ်ၼၼ်ႉၵေႃႈ ၸင်ႇလႆႈလၢႆႈႁၢင်ႈမႃးပဵၼ်ၸၢႆးဢၼ်မီးၽိဝ်ၼိူဝ်ႉသီၶဵဝ် လႄႈၼၼ်ႉၵေႃႈပဵၼ်ၶုၼ်ဢိၼ်းၼၼ်ႉယဝ်ႉ။ ၶုၼ်ဢိၼ်းၵေႃႈ ၸင်ႇလႆႈၽၢၼ်ႇသၢင်းႁဵတ်းပဵၼ်ၼၢင်းတိပ်ႉႁႃႈၵေႃႉသေ လႄႈႁဵတ်းပၼ်ႁၢင်ႈႁေႃၸဵတ်းၸၼ်ႉ တီႈၼႂ်းၵၢင်ၼွင်မူဢၼ်ၼႆႉ ပိူဝ်ႈတႃႇႁႂ်ႈပဵၼ်တီႈလိုဝ်ႈသဝ်း ပုၼ်ႈတႃႇၼၢင်းပႃၶမ်းၼႆသေ လႄႈၼၢင်းပႃၶမ်းၵေႃႈ ၸင်ႇလႆႈယိၼ်းၸူမ်းတေႃႇၼိူဝ်ၸဝ်ႈၶုၼ်ဢိၼ်း လႄႈၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈလၢတ်ႈၼႄမၼ်းၼၢင်း ႁႂ်ႈယူႇပႂ်ႉၵႂႃႇတီႈၼႆႈၸူဝ်ႈၶၢဝ်းၵွၼ်ႇၼႆသေ ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈၶိုၼ်ႈမိူဝ်းၶိုၼ်းတီႈၼိူဝ်မိူင်းၽီ။ လႄႈပုၼ်ႈတႃႇၼၢင်းပႃၶမ်းၵေႃႈ ဢမ်ႇႁတ်းပွၵ်ႈမိူဝ်းၶိုၼ်း ၵွပ်ႈပိူဝ်ႈဝႃႈ ၵူဝ်ၺႃးပိူၼ်ႈၸွမ်းၶႃႈႁႅမ်ထႅင်ႈၼႆသေ လႄႈၽၢႆႇတၢင်းၸဝ်ႈၸၢႆးမႃႇတူႇလီႇ မိူဝ်ႈၽွင်းၵႂႃႇၶိုၼ်ႈပၢင်ၵုမ်သေ ႁဵတ်းၵၢၼ်ဝၢၼ်ႈၵၢၼ်မိူင်းယဝ်ႉၼၼ်ႉၵေႃႈ ၸင်ႇၼႅတ်ႈပွၵ်ႈမႃး။ ၵူၺ်းၵႃႈ မိူဝ်ႈဢၼ်မၼ်းၸဝ်ႈမႃးထိုင်ၵေႃႈ လႆႈႁၼ်ဝႃႈ ပႃၶမ်းမၼ်းၸဝ်ႈႁၢႆၵႂႃႇယဝ်ႉ လႄႈၸင်ႇလႆႈသင်ႇႁႂ်ႈသိုၵ်းႁၢၼ်ၶဝ်ၼႆႉ ၸွမ်းႁႃတီႈၼႂ်းၼမ်ႉၼႂ်းႁၢင်ႈႁေႃၼႆႉ ၵူၺ်းၵႃႈဝႃႈ ဢမ်ႇထူပ်းႁၼ်။ လႄႈၽၢႆႇတၢင်းၼၢင်းၸႂ်ႉသွင်ၵေႃႉၵေႃႈ ၸင်ႇလႆႈပိၵ်ႉပၢၵ်ႇသေ ဢမ်ႇႁတ်းလၢတ်ႈသင်ဢွၵ်ႇမႃး ၵွပ်ႈပိူဝ်ႈဝႃႈ လႆႈႁပ်ႉငိုၼ်းၶမ်းပိူၼ်ႈယဝ်ႉသေ ႁဵတ်းမိူၼ်ၼင်ႇဝႃႈ ဢမ်ႇႁူႉဢမ်ႇႁၼ်။ ၵူၺ်းၵႃႈ ၽၢႆႇတၢင်းၸဝ်ႈၸၢႆးမႃႇတူႇလီႇတႄႉ ဢမ်ႇပဵၼ်ၵိၼ်ဢမ်ႇပဵၼ်ၼွၼ်း ဝူၼ်ႉထိုင်ၸွမ်းယိင်းသၢဝ်ၵေႃႉဢၼ်မၼ်းႁၵ်ႉယူႇတႃႇသေႇ။ လႄႈမိူဝ်ႈလႂ်ၵေႃႈယဝ်ႉ ၼႂ်းၸႂ်မၼ်းၵေႃႈ တိုၵ်ႉဝူၼ်ႉထိုင်ၼၢင်းမေးမၼ်းၵေႃႉလဵဝ်ၵူၺ်း။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးမႃႇတူႇလီႇၵေႃႈ ၸင်ႇလႆႈဝူၼ်ႉဝႃႈ တေၵႂႃႇၶီႇမႃႉလႄႇတီႈၼႂ်းပႃႇထိူၼ်ႇ ဝူၼ်ႉဝႃႈတေႁၢႆလွင်ႈၶီငဝ်။ လႄႈဢၼ်ပဵၼ်ၸဝ်ႈၸၢႆးမႃႇတူႇလီႇ လႄႈတင်းသိုၵ်းႁၢၼ်ၵေႃႈ မႃးတီႈၼႂ်းပႃႇထိူၼ်ႇ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၶုၼ်ၽီ ဢၼ်ႁဵတ်းႁႂ်ႈတၢင်းႁၵ်ႉသွင်ၵေႃႉမႃးၶွႆႈၵၼ်ၼၼ်ႉၵေႃႈ ၸင်ႇလႆႈၽၢၼ်ႇသၢင်းႁဵတ်းပဵၼ်ၸၢင်ႉၽိူၵ်ႇတူဝ်ၼိုင်ႈသေ မႃးယွၵ်ႇႁႂ်ႈၸဝ်ႈၸၢႆးမႃႇတူႇလီႇၼႆႉသူၼ်ၸႂ်။ ၵမ်းၼၼ်ႉ ၸဝ်ႈၸၢႆးမႃႇတူႇလီႇၵေႃႈ ၸင်ႇလႆႈၶီႇမႃႉလမ်းၸွမ်း။ ၵူၺ်းၵႃႈ ၸၢင်ႉၽိူၵ်ႇတူဝ်ၼႆႉ မိူၼ်ၼင်ႇဝႃႈလႅၼ်ႈဝႆးၼႃႇသေ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈၸၢႆးလႄႈတင်းသိုၵ်းႁၢၼ်ၼႆႉ ပိူင်ႈတၢင်းၵၼ်သေ လႄႈသိုၵ်းႁၢၼ်ၸိူဝ်းၼႆႉ မိူဝ်ႈၵၢင်ဝၼ်းတူၵ်းလိၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈမိူဝ်းၶိုၼ်း ဝူၼ်ႉဝႃႈတေမိူဝ်းႁွင်ႉၵူၼ်းမႃးၸွႆႈႁႃ။ လႄႈၽၢႆႇတၢင်းၸဝ်ႈၸၢႆးမႃႇတူႇလီႇ ၸွမ်းလင်ၸၢင်ႉၽိူၵ်ႇတူဝ်ၼၼ်ႉမႃးယဝ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်မၼ်းၵွင်တၢင်း လႄႈၸၢင်ႉၽိူၵ်ႇတူဝ်ၼၼ်ႉၵေႃႈ ႁၢႆၵႂႃႇပႅတ်ႈသေ ၸဝ်ႈၸၢႆးမႃႇတူႇလီႇ ၶတ်းၸႂ်ႁႃတၢင်းဢွၵ်ႇယူႇတင်းႁိုင် ၵူၺ်းၵႃႈယိင်ႈၵွင်တၢင်း။ ၵမ်းၼၼ်ႉ မၼ်းၸဝ်ႈၸင်ႇလႆႈမႃးထူပ်းႁၼ်ႁၢင်ႈႁေႃၸဵတ်းၸၼ်ႉ ယူႇတီႈၼႂ်းၵၢင်ၼွင်မူ။ မၼ်းၸဝ်ႈဝူၼ်ႉဝႃႈ တေယွၼ်းလိုဝ်ႈတီႈၼႆႈၶိုၼ်းၼိုင်ႈ လႄႈၸင်ႇလႆႈလူင်းၵႂႃႇဢၢပ်ႇၼမ်ႉ။ လႄႈမိူဝ်ႈၽွင်းဢၼ်ၸဝ်ႈၸၢႆးမႃႇတူႇလီႇ တိုၵ်ႉဢၢပ်ႇၼမ်ႉယူႇၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၼၢင်းတိပ်ႉၶဝ် လႆႈမႃးႁၼ်မၼ်းၸဝ်ႈသေ လႄႈၵမ်းၼၼ်ႉ ဢၼ်ပဵၼ်ၼၢင်းတိပ်ႉသွင်ၵေႃႉၵေႃႈ ၸင်ႇလႆႈမႃးဢုပ်ႇၵုမ် လႄႈမႃးတွင်ႈထၢမ် ထိုင်တီႈလႆႈႁူႉဝႃႈ ၸဝ်ႈၸၢႆးမႃႇတူႇလီႇၼႆႉ ပဵၼ်ၸဝ်ႈၽူဝ်ၶွင်ယိင်းပႃၶမ်းၼၼ်ႉၼႆသေ လႄႈၼၢင်းတိပ်ႉၸိူဝ်းၼႆႉၵေႃႈ ၸင်ႇလႆႈဢွၼ်ဢဝ်ၸဝ်ႈၸၢႆးမႃႇတူႇလီႇ ၶိုၼ်ႈၵႂႃႇထူပ်းၼၢင်းပႃၶမ်း။ လႄႈမိူဝ်ႈၽွင်းဢၼ်ၶႃတင်းသွင်လႆႈႁၼ်ၵၼ်ယဝ်ႉၵေႃႈ ၸင်ႇလႆႈယိၼ်းၸူမ်း လႄႈလႅၼ်ႈၶဝ်ႈၵႂႃႇၵွတ်ႇၵၼ်။ ၵမ်းၼၼ်ႉၵေႃႈ ၽၢႆႇတၢင်းၸဝ်ႈၸၢႆးမႃႇတူႇလီႇၵေႃႈ ၸင်ႇလႆႈထၢမ်ထိုင်လွင်ႈတၢင်း ပဵၼ်သင်လႄႈ ၼၢင်းပႃၶမ်းပွႆႇပႅတ်ႈမၼ်းသေ မႃးယူႇတီႈၼႂ်းပႃႇထိူၼ်ႇ။ ၵမ်းၼၼ်ႉ ဢၼ်ပဵၼ်ၼၢင်းပႃၶမ်းၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်း ၵူႈၸိူဝ်ႉၵူႈလွင်ႈ ထိုင်တီႈႁဵတ်းႁႂ်ႈၸဝ်ႈၸၢႆးမႃႇတူႇလီႇၼႆႉ ၸဵပ်းၸႂ် ၶႂ်ႈတွပ်ႇတႅၼ်းပၼ်ၶိုၼ်း။ လႄႈမိူဝ်ႈၽွင်းဢၼ်ၶႃတင်းသွင် တိုၵ်ႉလိုဝ်ႈယူႇတီႈၼႆႈၵေႃႈ ၸဝ်ႈၸၢႆးမႃႇတူႇလီႇ တုၵ်းယွၼ်းႁႂ်ႈယိင်းပႃၶမ်းၼႆႉ ပွႆႇပႅတ်ႈၶၢပ်ႈပႃၼၼ်ႉသေ မႃးၸႂ်ႉၸၢတ်ႈပၢၼ်ႁႂ်ႈမိူၼ်ၵူၼ်းတႄႉတႄႉ လႄႈမၼ်းၸဝ်ႈတေယုၵ်ႉဢဝ် ၼၢင်းပႃၶမ်းၼႆႉ ၶိုၼ်ႈပဵၼ်ၸဝ်ႈၼၢင်းမေႇသီႇၼႆသေ ၵမ်းၼၼ်ႉ ထိုင်တီႈႁဵတ်းႁႂ်ႈဢၼ်ပဵၼ်ၼၢင်းပႃၶမ်း ၸႂ်ဢူၼ်ႈဢွၼ်ႇ။ လႄႈ ၸင်ႇလႆႈယွၼ်းၸပ်းၸွမ်းႁွမ်းပႆ ၸဝ်ႈၸၢႆးမႃႇတူႇလီႇသေ မိူဝ်းတီႈဝၢၼ်ႈမိူင်းၶိုၼ်း။ လႄႈ မိူဝ်ႈမိူဝ်းထိုင်တီႈဝၢၼ်ႈမိူင်းမေႇလုလႃႇၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၼ်ၵၼ်ဢသူပ်းသေဢၢမ်း မိူဝ်ႈၸဝ်ႈၸၢႆးပွၵ်ႈမႃးၸွမ်းယိင်းသၢဝ်ဢၼ်ႁၢင်ႈလီ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးသပ်းလႅင်းၼႄလွင်ႈၼၢင်းပႃႇၶမ်း ၵူႈၸိူဝ်ႉၵူႈလွင်ႈ လႄႈ ဢၼ်ပဵၼ်လၢၼ်မေႃတွၵ်ႇလူင် လႄႈ တင်းၼၢင်းၸႂ်ႉသွင်ၵေႃႉၵေႃႈ ၸင်ႇလႆႈႁပ်ႉတၢင်းၽိတ်း ၸဝ်ႈၸၢႆးႁႂ်ႈတတ်းႁူဝ်ၶဝ်ပႅတ်ႈသေ ၵူၺ်းၵႃႈ ဢၼ်ပဵၼ်ၼၢင်းပႃႇၶမ်း တုၵ်းယွၼ်းဝႆႉဝႃႈ ယႃႇပေၶႃႈယမ်ၶဝ်ယဝ်ႉၼႆသေ ၵွပ်ႈပိူဝ်ႈၶဝ်ၼၢင်းဢမ်ႇႁူႉ လႄႈ ၸဝ်ႈၸၢႆးမႃႇတူႇလီႇၵေႃႈ ၸင်ႇလႆႈလိုပ်ႈဢဝ်ၶဝ်တင်းသၢမ်ၼႆႉ ဢွၵ်ႇၼွၵ်ႈဝၢၼ်ႈမိူင်းၵႂႃႇပႅတ်ႈသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းပႃႇၶမ်းၵေႃႈ ၸင်ႇလႆႈမႃးၸႂ်ႉၸၢတ်ႈပၢၼ်ယူႇတီႈဝၢၼ်ႈမိူင်းမေႇလုလႃႇၼႆႉ။ ၵူၺ်းၵႃႈ ၽၢႆႇတၢင်းမေႃတွၵ်ႇလူင်ၼႆႉ ယိၼ်းၸဵပ်းၸႂ်ၼႃႇ မိူဝ်ႈၽွင်းႁူႉဝႃႈ ၸဝ်ႈၸၢႆးၼႆႉ လႄႈ လိုပ်ႈဢဝ်လၢၼ်တူဝ်ၸဝ်ႈၵဝ်ႇ ဢွၵ်ႇၼွၵ်ႈဝၢၼ်ႈမိူင်းၵႂႃႇၼၼ်ႉ လႄႈ ၵမ်းၼၼ်ႉၵေႃႈ ၸင်ႇလႆႈလၵ်ႉတႅမ်ႈဢဝ်ၵႂၢမ်းလပ်ႉ တီႈၼႂ်းဝၢၼ်ႈမိူင်းၼႆႉသေ ပိူဝ်ႈတႃႇတေသူင်ႇထိုင်တီႈတၢင်ႇဝၢၼ်ႈတၢင်ႇမိူင်း ပိူဝ်ႈတႃႇတေမႃးတွပ်ႇတႅၼ်းတၢင်မၼ်း။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ၵႃႇထႃႇမၼ်း ႁဵတ်းပဵၼ်ၼူၵ်ႉၽိူင်းတူဝ်ၼိုင်ႈယဝ်ႉ လႄႈ ၸင်ႇလႆႈဢဝ်ၽိုၼ်လိၵ်ႈဢၼ်မၼ်းတႅမ်ႈၼၼ်ႉ ပၼ်တီႈၼူၵ်ႉတူဝ်ၼႆႉသေ ႁႂ်ႈၼူၵ်ႉတူဝ်ၼႆႉ မိၼ်ၵႂႃႇၶၢဝ်းတၢင်းၵႂႃႇႁႃ ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းသေလႃး ဢၼ်ယိုင်ႈယႂ်ႇ လႄႈ ၶႅၼ်ႇၽၢႆႇၶဝ်ႈပၢင်တိုၵ်းၼႃႇၼၼ်ႉ။ လႄႈ မိူဝ်ႈၽွင်းဢၼ်ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉ တိုၵ်ႉၶဝ်ႈပၢင်ၵုမ်ၸွမ်း ၶုၼ်ၼႂ်းဝၢၼ်ႈၼႂ်းမိူင်းယူႇၼၼ်ႉၵေႃႈ ၸင်ႇလႆႈမီးၼူၵ်ႉပႅၵ်ႇပိူင်တူဝ်ၼိုင်ႈ မိၼ်ၶဝ်ႈမႃးတီႈၼႂ်းႁွင်ႈပၢင်ၵုမ်။ လႄႈ မိူဝ်ႈၽွင်းဢၼ်ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉ လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလၢၵ်ႈမိတ်ႈတီႈၶူၼ်ႁူဝ်မၼ်းၼၼ်ႉ ဢွၵ်ႇမႃးသေ ပၵ်းပၼ်ၼူၵ်ႉတူဝ်ၼႆႉ လႆႈတၢႆၵႂႃႇပႅတ်ႈ။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇယိပ်းဢဝ်ၽိုၼ်လိၵ်ႈ ဢၼ်ၸပ်းမႃးၸွမ်းၼူၵ်ႉတူဝ်ၼႆႉ။ လႄႈ ၽိုၼ်လိၵ်ႈဢၼ်ၼႆႉၵေႃႈ ပဵၼ်ၵူၼ်းတီႈၼႂ်းဝၢၼ်ႈမိူင်းမေႇရုလႃႇသူင်ႇမႃး ၵွပ်ႈပိူဝ်ႈမၼ်းပဵၼ်ၵူၼ်းၽၢႆႇၼႂ်းသေ ႁူႉၵႂၢမ်းလပ်ႉၵူႈၸိူဝ်ႉၵူႈလွင်ႈ သင်ၸိူင်ႉမႃးတိုၵ်းဢွင်ႇပေႉ ပေႃးဝႃႈၼႆၸိုင် တေလႆႈယိင်းသၢဝ်ၼၢင်းပႃႇၶမ်း ဢၼ်ပဵၼ်ၼွင်ႉၶွင်ၸဝ်ႈၼိူဝ်ႁူဝ်မႃႇတူႇလီႇၼႆသေ လႄႈ မိူဝ်ႈဢၼ်ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈတွင်ႈထၢမ်ၵူၼ်းဝၢၼ်ႈၵူၼ်းမိူင်း လႄႈ ဢၼ်ပဵၼ်သိုၵ်းႁၢၼ် လႄႈ မိူဝ်ႈဢၼ်ၶုၼ်ၼႂ်းမိူင်းၶဝ် လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ဝူၼ်ႉဝႃႈ တေသိမ်းဢဝ်ငၢႆႈယူႇ မိူဝ်ႈမီးၵူၼ်းၽၢႆႇၼႂ်းၼႆသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉၵေႃႈ ၸင်ႇလႆႈသူင်ႇလိၵ်ႈၵႂႃႇထိုင်ၶိုၼ်း ၵူၼ်းၵေႃႉဢၼ်သူင်ႇလိၵ်ႈမႃးၼၼ်ႉယဝ်ႉ ႁၢင်ႈႁႅၼ်းဢဝ်သိုၵ်းႁၢၼ်တပ်ႉသိုၵ်းသေ ၶဝ်ႈၵႂႃႇတိုၵ်းဝၢၼ်ႈမိူင်းမေႇရုလႃႇၵမ်းလဵဝ်။ လႄႈ ၽၢႆႇတၢင်းသိုၵ်းႁၢၼ်ၶွင်ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉၵေႃႈ တိုၵ်းၶဝ်ႈမႃးၸမ်ၼႃႇယဝ်ႉသေ ဢၼ်ပဵၼ်ႁူဝ်သိုၵ်းလူင်ၶဝ် လႄႈ ၵူၼ်းၼႂ်းဝၢင်းႁေႃၵေႃႈ ၸင်ႇလႆႈမႃးတွင်ႈထၢမ်ၵၼ် ပဵၼ်သင်လႄႈ ၶဝ်ႈမႃးငၢႆႈ ပေႃးပဵၼ်တၢၼ်ႇၼႆႉ ထၢင်ႇတႄႉတေမီးၼွၼ်းၼႂ်းၼိူဝ်ႉၼႆသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈဝူၼ်ႉပိူဝ်ႈတႃႇတေသွၵ်ႈႁႃၼွၼ်းၼႂ်းၼိူဝ်ႉၵေႃႉၼၼ်ႉ ဢၼ်ယူႇတီႈၼႂ်းဝၢင်းႁေႃသေ လၵ်ႉသူင်ႇၶၢဝ်ႇပၼ်ၼၼ်ႉသေ လႄႈ မိူဝ်ႈဢၼ်ထိုင်မႃးၶၢဝ်းယၢမ်းၵၢင်ၶိုၼ်းလိုၵ်ႉ ၸဝ်ႈၸၢႆးၵေႃႈ ၸင်ႇလႆႈသူင်ႇဢၼ်ပဵၼ်ၽူႈၸွပ်ႇမၼ်းသွင်ၵေႃႉ ၵႂႃႇပႂ်ႉတီႈၽၵ်းတူၽၢႆႇလင် ပိူဝ်ႈတႃႇတေပႂ်ႉၺွပ်းဢဝ်ၵူၼ်းၼွၼ်းၼႂ်းၼိူဝ်ႉၵေႃႉၼၼ်ႉၼႆသေ လႄႈ မိူဝ်ႈၽွင်းဢၼ်သိုၵ်းႁၢၼ်ၶဝ် တိုၵ်ႉၼွၼ်းလပ်းမွႆႈယူႇ လႄႈ လိုဝ်ႈႁိူဝ်ႉ ပိူဝ်ႈတႃႇတေၶဝ်ႈပၢင်တိုၵ်းဝၼ်းမိူဝ်ႈၽုၵ်ႈယူႇၼၼ်ႉ ဢၼ်ပဵၼ်မေႃတွၵ်ႇလူင်ၵေႃႈ ၸင်ႇလႆႈတႅမ်ႈလိၵ်ႈသေ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉတပႄးမၼ်းၼႆႉ ၵႂႃႇထူဝ်ႇသူင်ႇထိုင် ၸဝ်ႈထူတ်ႉသဝဵတ်ႉသေ ၵူၺ်းၵႃႈ ၵႂႃႇဢမ်ႇပႆႇတၼ်းထိုင် ဢၼ်ပဵၼ်ၽူႈၸွပ်ႇၶွင်ၸဝ်ႈၸၢႆးၵေႃႈ ၺွပ်းမၼ်းလႆႈသေ လႄႈ လႆႈႁူႉထိုင်ဝႃႈ ပဵၼ်မေႃတွၵ်ႇလူင် လႄႈ ၵမ်းၼၼ်ႉၵေႃႈ ၸင်ႇလႆႈၺွပ်းဢဝ်မေႃတွၵ်ႇလူင်ၼႆႉ မႃးတတ်းႁူဝ်မၼ်းပႅတ်ႈသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်မႃႇတူႇလီႇၵေႃႈ ၸင်ႇလႆႈၶီႇၸၢင်ႉသေ ပိူဝ်ႈတႃႇတေၵႂႃႇဢုပ်ႇၵုမ်ၵၼ်တင်းၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉ။ ၵမ်းၼၼ်ႉ ၸဝ်ႈၼိူဝ်ႁူဝ်မႃႇတူႇလီႇၵေႃႈ ၸင်ႇလႆႈၵႂႃႇဢုပ်ႇၵုမ်ၵၼ်တင်းၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉသေ လႆႈႁူႉဝႃႈ ဢၼ်ၼႆႉပဵၼ်လွင်ႈၶဝ်ႈၸႂ်ၽိတ်း ၵွပ်ႈပိူဝ်ႈဝႃႈ ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉ ဝူၼ်ႉဝႃႈ ၼၢင်းပႃႇၶမ်းၼႆႉ ပဵၼ်ၼွင်ႉသၢဝ်ၶွင်ၸဝ်ႈၼိူဝ်ႁူဝ်မႃႇတူႇလီႇ တီႈတႄႉမၼ်းယဝ်ႉ ပဵၼ်မေးၸဝ်ႈၼိူဝ်ႁူဝ်မႃႇတူႇလီႇၵူၺ်း။ ထိုင်တီႈႁဵတ်းႁႂ်ႈၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉၼႆႉ ယိၼ်းလီဢၢႆ မိူဝ်ႈယုၵ်ႉတပ်ႉသိုၵ်းသေ မႃးတိုၵ်းဢဝ်မေးပိူၼ်ႈၼႆၼၼ်ႉ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉ တေပွၵ်ႈမိူဝ်း ၸဝ်ႈၼိူဝ်ႁူဝ်မႃႇတူႇလီႇၵေႃႈ ၸင်ႇလႆႈယွၼ်းႁႂ်ႈၸဝ်ႈၼိူဝ်ႁူဝ်ထူတ်ႉသဝဵတ်ႉၼႆႉ ၶဝ်ႈၵႂႃႇလႄႇယဵမ်ႈတီႈၼႂ်းဝၢၼ်ႈၼႂ်းမိူင်းၼႆသေ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈတီႈၼႂ်းၵၢင်ၵႄႈဝၢၼ်ႈမိူင်းထူတ်ႉသဝဵတ်ႉ လႄႈ တင်းဝၢၼ်ႈမိူင်းမေႇရုလႃႇၼႆႉ ပဵၼ်တႆးၵေႃႉလီၵၼ်မႃးယူႇယဝ်ႉ။ လႄႈ ဝၢႆးသေၵူႈၸိူဝ်ႉၵူႈလွင်ႈ ၵတ်းယဵၼ်ၶိုၼ်ႈမႃးယဝ်ႉၵေႃႈ ၸဝ်ႈၼိူဝ်ႁူဝ်မႃႇတူႇလီႇ လႄႈ တင်းၼၢင်းပႃႇၶမ်းၵေႃႈ ၸင်ႇလႆႈတႄႇပွႆးပၢင်ၶႅၵ်ႇၵၼ် ၸွမ်းၼင်ႇၽိင်ႈထုင်းသေ လႄႈ တႄႇဢဝ်မိူဝ်ႈၼၼ်ႉမႃး ၵမ်းၼၼ်ႉ ၶႃတင်းသွင်ၸဝ်ႈၵေႃႈ ၸင်ႇလႆႈမီးလုၵ်ႈၸွမ်းၵၼ် ပဵၼ်လုၵ်ႈၸၢႆးဢွၼ်ႇသေ ၸဝ်ႈၸၢႆးဢွၼ်ႇပႃးၼႆႉ တေလမ်ၼမ်ႉလႆႈႁိုင် ၵွပ်ႈပိူဝ်ႈဝႃႈ မီးသၢႆလိူတ်ႈပႃယူႇတီႈၼႂ်းတူဝ် လႄႈ ၸဝ်ႈၼိူဝ်ႁူဝ် လႄႈတင်း ၸဝ်ႈၼၢင်းမႄႇသီႇၵေႃႈ တေသင်ႇသွၼ်ႁႂ်ႈလုၵ်ႈၶႃၼႆႉ ပဵၼ်ၵူၼ်းလီယူႇတႃႇသေႇ။ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်မႃႇတူႇလီႇ လႄႈ ယိင်းပႃၶမ်းၵေႃႈ ၸင်ႇလႆႈဢုပ်ႉပိူင်ႇဝၢၼ်ႈမိူင်းၸွမ်းတြႃးသေ ၵတ်းယဵၼ်ယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇ ယိင်းပႃၶမ်း ဢၼ်ၶႃႈလႆႈဢဝ်မႃးၶႆႈၼႄတႆးၵေႃႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈၼႆၵေႃႈ ၵႅၼ်ႇတေႃႇဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်း။ ထူပ်းၵၼ်ၼႂ်းဢပုမ်ႇမႂ်ႇတၢင်းၼႃႈၶႃႈၵူႈၵေႃႉ။ လိုၼ်းသုတ်း ၽၢၵ်ႇၵူတ်းလၢႆႉ ၵူတ်းသျႄး လႄႈ တိတ်းတၢမ်းဝႆႉပၼ် ၶွင်ၾဵတ်ႉ လႄႈ ယူႇထုပ်ႉၶႃႈယႂ်ႇၼမ်သေၵမ်းၶႃႈ။ ထူပ်းၵၼ်ၼႂ်းဢပုမ်ႇမႂ်ႇတၢင်းၼႃႈ ၶႃႈတေၶတ်းၸႂ်ဢဝ်ဢပုမ်ႇသေ မႃးပိၼ်ႇၶႆႈၼႄတႆးၵေႃႉၶဝ်တင်းၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။